ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ဝၼ်းမိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 4 ပီ 2020 မႅၼ်ႈဝၼ်းသုၵ်း ၶၢဝ်းယၢမ်းၵၢင်ဝၼ်းတဵင်ႈၼႆႉၶႃႈ ပဵၼ်တွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်း တွၼ်ႈထီႉ 1။ ၶၢဝ်ႇသၢႆမွၵ်ႇႁွမ် ယူႇတီႈ သျၢၼ်းရေႇတီႇဢူဝ်ႇ ဢွၼ်ႊလၢႆႊသေ ၶပ်းၶိုင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉၶဝ်တေလႆႈငိၼ်းထွမ်ႇၶၢဝ်ႇငၢဝ်းၼွၵ်ႈမိူင်းၼႂ်းမိူင်း လၢၵ်ႇလၢႆးၶိုတ်းတၼ်းလၢႆႁူဝ် မိူၼ်ၼင်ႇ မႃလမ်းၶူပ်းၵူၼ်းတၢင်ႉယၢၼ်း ဝၼ်းလဵဝ်ၺႃးၸဵတ်းၵေႃႉ၊ ႁႅင်းၵၢၼ်မိူင်းႁူမ်ႈတုမ်လုၵ်ႉမိူင်းၶႄႇ ပွၵ်ႈၶိုၼ်းၼမ်လၢႆ ယႃႇၽိုတ်ႇတႃႇၵိၼ်၊ ၶၢဝ်ႇႁႅင်းၵၢၼ်တႆး ပွၵ်ႈမႃးၸႂ်ႉႁိူၼ်းၶၢဝ်းလိူၼ် 5 သမ်ႉဢမ်ႇၸၢင်ႈပွၵ်ႈမိူဝ်းႁႃလုၵ်ႈလၢင်းၼႂ်းမိူင်းထႆးၶိုၼ်း၊ ၶၢဝ်ႇၼႂ်းမိူင်းႁူမ်ႈတုမ် ၵူၼ်းႁေႃႈၵႃး ၸုမ်းၸွမ်ၽွင်းလူင်မိူင်းတႆး ဢမ်ႇၸပ်းၸိူဝ်ႉမႅင်း။ ဢိၵ်ႇၶၢဝ်ႇၼွၵ်ႈမိူင်း ၾၢႆႇပၢႆးယူႇလီလုမ်ႈၾႃႉ ပိုၼ်ၽၢဝ်ႇဝႃႈ ယႃႇဝႆႉမဝ်မၢင် လွင်ႈတၢင်းပဵၼ်ၶူဝ်ႇဝိတ်ႉ 19 ၸဵမ်ၸိူဝ်းၼႆႉၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးထွမ်ႇၶၢဝ်ႇႁူဝ်ၼႆႉၶႃႈ။ မႃလမ်းၶူပ်းၵူၼ်းတၢင်ႉယၢၼ်း ဝၼ်းလဵဝ်ၺႃးၸဵတ်းၵေႃႉ။ ဝၼ်းထီႉ 22 လိူၼ်ထူၼ်ႈ 4 ပီ 2020 မွၵ်ႈယၢမ်းၵၢင်ဝၼ်း 10 မူင်းပၢႆ မီးမႃလၢႆလၢႆတူဝ် ၶိုၼ်ႈလွင်ႈႁွၼ်ႈထဝ်ႇ ၸွမ်းၼႂ်းၵိဝ်ႇၼႂ်းဝၢၼ်ႈ ၼႂ်းပွၵ်ႉ ၼႂ်းဝဵင်းတၢင်ႉယၢၼ်း လမ်းၶူပ်းလုၵ်ႈဢွၼ်ႇၵူၼ်းလူင် ဝၼ်းလဵဝ်ၺႃးၶူပ်းႁိမ်းၸမ် 10 ၵေႃႉ။ ၵူၼ်းၼုမ်ႇတၢင်ႉယၢၼ်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မႃလမ်းၶူပ်းၵူၼ်းၼႂ်းဝၼ်းလဵဝ် ၸဵတ်းၵေႃႉၵမ်းလဵဝ် ဢမ်ႇလႅပ်ႈၸႂ်ႈမႃႁိူၼ်းၶႃႈ၊ လႅပ်ႈပဵၼ်မႃၼႂ်း ဢမ်ႇၼၼ် မႃႁႅဝ် ၸိူဝ်းၼၼ်ႉၼႆၶႃႈ။ ၵူၼ်းဝၢၼ်ႈလမ်းႁႅမ်သွင်တူဝ်ယဝ်ႉဝႃႈၼႆ။ ၵူၼ်းဝၢၼ်ႈဢၼ်ၺႃးမႃၶူပ်းၼၼ်ႉ ပဵၼ်ၵူၼ်းဝၢၼ်ႈပွၵ်ႉ 2 လႄႈ ပွၵ်ႉ 4 ပဵၼ်လုၵ်ႈဢွၼ်ႇသၢမ်ၵေႃႉ ၵူၼ်းလူင်သီႇၵေႃႉ တင်းမူတ်းၸဵတ်းၵေႃႉ။ မႃၶူပ်းၺႃးၸွမ်းၶႃၸွမ်းမိုဝ်း ၸွမ်းမၢၵ်ႇၵၢဝ်ႈလႄႈ ၸွမ်းၼႃႈလုၵ်ႈဢွၼ်ႇၸိူဝ်းၼႆႉ။ ၸဝ်ႈသူၼ်ၵေႃႉၼိုင်ႈ တီႈတၢင်ႉယၢၼ်း လၢတ်ႈတီႈၽူႈတွႆႇႁွၵ်ႈဝႃႈ မႃၸိူဝ်းၼႆႉ ဢွၵ်ႇမႃးပဵၼ်ၽုင် ၸွမ်းၵွင်းပႅၵ်ႇ ႁိမ်းႁွမ်းတၢင်ႉယၢၼ်းၸိူဝ်းၼႆႉ မၢင်ပွၵ်ႈမႃးပၢႆလမ်းၶူပ်းဝူဝ်းၸိူဝ်းၼႆႉလူးၵွၼ်ႇ ဝႃႈၸိူင်ႉၼႆ။ ၸဝ်ႈသူၼ်လၢတ်ႈဝႃႈ မႃၸိူဝ်းၼႆႉ ယူႇၸွမ်းပႃႇႁဵဝ်ႈ ပေႃးၾင်ၵူၼ်းတၢႆ ပေႃးဢမ်ႇၶုတ်းလိုၵ်ႉၼႆၸိုင် မႃၸိူဝ်းၼႆႉ မႃးၶုတ်းၵုၺ်ႇ။ ၵူႈပွၵ်ႈၶဝ်ဢွၵ်ႇၵၢင်ၶိုၼ်း ၵမ်းၼႆႉတႄႉ ဢွၵ်ႇပႃးၵၢင်ဝၼ်းယဝ်ႉ ဝႃႈၼႆၶႃႈ။ မႃၸိူဝ်းမႃးၶူပ်းၵူၼ်းဝၢၼ်ႈၼႂ်းတၢင်ႉယၢၼ်းၼႆႉ တူဝ်ယွမ် ၼႃႈယၢဝ်း တူဝ်ယၢဝ်း မေႃႁွၼ်မိူၼ်မႃၼႂ်းဝႆႉ ၵူၼ်းဝၢၼ်ႈပိုၼ်ႉတီႈ ပွၵ်ႉ 2 ဝဵင်းတၢင်ႉယၢၼ်း လၢတ်ႈၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၵဵဝ်ႇၵပ်းပႃးလွင်ႈမႃၼႆၶႃႈၼေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ ၵမ်းၼႆႉၶႃႈ မႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ႁႅင်းၵၢၼ်မိူင်းႁူမ်ႈတုမ်လုၵ်ႉမိူင်းၶႄႇ ပွၵ်ႈၶိုၼ်းၼမ်လၢႆ ယႃႇၽိုတ်ႇတႃႇၵိၼ်။ ဝၼ်းထီႉ 21 ထိုင် 22 လိူၼ်ထူၼ်ႈ 4 ပီ 2020 ၶၢဝ်းတၢင်း 2 ဝၼ်းမႃးၼႆႉ ၵူၼ်းလုၵ်ႉမိူင်းၶႄႇ ၶဝ်ႈမႃးၼႂ်းၼႃႈလိၼ် ၽွင်းငမ်းတူဝ်ၵဝ်ႇၵဝ်ႈၵၢင်ႉ မီး 300 ပၢႆ။ ၸဝ်ႈၼႃႈတီႈလႆႈႁွင်ႉၵုမ်းတူဝ်ဝႆႉ တႃႇပႂ်ႉတူၺ်းတၢင်းပဵၼ် ယၢမ်းလဵဝ် ႁူပ်ႉလွင်ႈတၢင်းယၢပ်ႇၽိုတ်ႇ တႃႇၶဝ်ႈၼမ်ႉတၢင်းၵိၼ် ဝႃႈၼႆ။ ၽူႈမီးပုၼ်ႈၽွၼ်း ၶႃႈႁၢပ်ႇၵၢၼ်လူင်ပွင်ၸိုင်ႈၵေႃႉၼိုင်ႈ တီႈဝဵင်းၼမ်ႉၽႃႇ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢွင်ႈတီႈတႃႇယူႇသဝ်းတႄႉၵေႃႈ မီးယူႇၼႆသေတႃႉ ယၢပ်ႇၽိုတ်ႇလွင်ႈၵိၼ်ယမ်ႉ။ ႁႅင်းၵၢၼ်ဢၼ်ပွၵ်ႈမႃးၼႆႉ တီႈၶျိၼ်းသူၺ်ႇႁေႃႇ တင်းလၢဝ်ႉၵၢႆႇ မီးႁူဝ်ၵူၼ်း 700 ပၢႆယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 21 ၼၼ်ႉၼႆ ႁႅင်းၵၢၼ်မိူင်းႁူမ်ႈတုမ်လုၵ်ႉမိူင်းၶႄႇ ပွၵ်ႈၶဝ်ႈမႃးမီး 123 ၵေႃႉ၊ ဝၼ်းထီႉ 22 သမ်ႉၼႆ ပွၵ်ႈၶဝ်ႈမႃး 120 ပၢႆ ဢွၼ်ၵၼ်မႃးလိုဝ်ႈသဝ်းတီႈဢွင်ႈသဝ်း ဢၼ်ၸဝ်ႈၼႃႈတီႈႁဵတ်းဝႆႉပၼ်။ ႁႅင်းၵၢၼ်မိူင်းႁူမ်ႈတုမ် ဢၼ်ပွၵ်ႈမႃးတၢင်းၽၵ်းတူမိူင်း တီႈဝဵင်းၼမ်ႉၽႃႇၼၼ်ႉ ပဵၼ်ႁႅင်းၵၢၼ်ဢၼ်ၵႂႃႇႁဵတ်းၵၢၼ်ၼႂ်းသူၼ်ဢွႆႈ။ ယွၼ်ႉဝႃႈ ၶၢဝ်းယၢမ်းၼႆႉ တၢင်းၾင်ႇမိူင်းၶႄႇ ႁူင်းႁဵတ်းၵိူဝ်ဝၢၼ် ၵိုတ်းယင်ႉလႄႈ ႁႅင်းၵၢၼ်ၸင်ႇလႆႈဢွၼ်ၵၼ်ပွၵ်ႈၶဝ်ႈမႃး ဝႃႈၼႆၶႃႈ။ တေႃႈလဵဝ် ၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇၵဝ်ႈၵၢင်ႉၼႆႉ ဢွင်ႈတီႈဢၼ်ဝႆႉတႃႇပႂ်ႉတူၺ်းၵူၼ်းပွၵ်ႈမိူင်းၶႄႇမႃးၼၼ်ႉ တီႈဝဵင်းၼမ်ႉၽႃႇမီးသၢမ်ဢွင်ႈတီႈ၊ တီႈလၢဝ်ႉၵၢႆႇသမ်ႉမီးၸဵတ်းဢွင်ႈတီႈ ဝႃႈၼႆ။ ႁႅင်းၵၢၼ်မိူင်းႁူမ်ႈတုမ် ဢၼ်ပွၵ်ႈၶဝ်ႈမႃးတၢင်းၽၵ်းတူမိူင်း တီႈၼမ်ႉၽႃႇၼႆႉၼႆၶႃႈ တင်းမူတ်းတေမီးမွၵ်ႈ 25,000 ပၢႆယဝ်ႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈဢွၼ်ပီႈၼွင်ႉၶႃႈ မႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ႁႅင်းၵၢၼ်တႆးပွၵ်ႈမႃးၸႂ်ႉႁိူၼ်းၶၢဝ်းလိူၼ် 5 သမ်ႉဢမ်ႇၸၢင်ႈပွၵ်ႈမိူဝ်းႁႃလုၵ်ႈလၢင်းၼႂ်းမိူင်းထႆးၶိုၼ်း ဝႃႈၼႆ။ ႁႅင်းၵၢၼ်တႆးၼႂ်းမိူင်းထႆး ၸိူဝ်းပွၵ်ႈမႃးႁိူၼ်း ၽွင်းၶၢဝ်းလိူၼ် 5 လႄႈ ၽွင်းၶၢဝ်းၶူဝ်ႇဝိတ်ႉ 19 ၼႆႉ တေပေႃးမိူဝ်းႁဵတ်းၵၢၼ်ၶိုၼ်းမိူင်းထႆးၵေႃႈ ပႆႇၸၢင်ႈပွၵ်ႈလႄႈ မႆႈၸႂ်လွင်ႈၼႃႈႁေႃတႃႁိူၼ်း ၸိူဝ်းၵိုတ်းဝႆႉတၢင်းမိူင်းထႆး။ ႁႅင်းၵၢၼ်တႆးမၢင်ၸိူဝ်း ပွၵ်ႈမႃး ဢဝ်လုၵ်ႈလၢင်းၶၢမ်ႇသၢင်ႇၼုင်ႈလိူင် မၢင်ၵေႃႉသမ်ႉ ပွၵ်ႈမိူဝ်းၸႂ်းႁိူၼ်း ၽွင်းၶၢဝ်းပွႆးသွၼ်းၼမ်ႉ လိူၼ် 5 သၢင်းၵျၢၼ်ႇၼႆသေ ဢွၼ်ၵၼ်ပွၵ်ႈၶဝ်ႈမႃး မိူဝ်ႈၽွင်းႁၢင်လိူၼ်ၾႅပ်ႉဝႃႇရီႇလႄႈ လိူၼ်ထူၼ်ႈထီႉ 3 ပီ 2020 ပူၼ်ႉမႃးၼၼ်ႉသေ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈႁၢဝ်ႈႁႅင်းလႄႈ ဢွၼ်ၵၼ်ၵိုတ်းယူႇဝႆႉၼႂ်းမိူင်းတႆး ပႆႇပဵၼ်ပွၵ်ႈၶဝ်ႈမိူဝ်းႁဵတ်းၵၢၼ်ၼႂ်းမိူင်းထႆးၶိုၼ်း မီးတင်းၼမ်ၼႆၶႃႈ။ ၸၢႆးပီး ၵူၼ်းထုင်ႉပူင်း လၢတ်ႈတီႈၽူႈတွႆႇႁွၵ်ႈဝႃႈ ၶႃႈႁဝ်းဢဝ်လုၵ်ႈမႃးၶၢမ်ႇသၢင်ႇၼုင်ႈလိူင်ၶႃႈဢေႃႈ။ တေႃႈလဵဝ် ၶႃႈၶဝ်ၶႂ်ႈပွၵ်ႈမိူဝ်းၶိုၼ်း ႁဵတ်းၵၢၼ်တီႈမိူင်းထႆးဢေႃႈ။ ၶႃႈၵႂႃႇႁဵတ်းၵၢၼ်တီႈမိူင်းထႆးၼႆႉ တေမီးၶၢဝ်းတၢင်း 20 ပီယဝ်ႉ။ ႁဵတ်းၵၢၼ်ယူႇတီႈၵဵင်းမႂ်ႇ မီးလုၵ်ႈဢွၼ်ႇဝႆႉၵေႃႉၼိုင်ႈ ဝႃႈၼႆ။ မိူဝ်ႈလဵဝ်ၼႆႉၵေႃႈ မႆႈၸႂ်ၶဝ် ဝႃႈၸိူင်ႉၼႆၶႃႈ။ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈႁၢဝ်ႈႁႅင်းတေႃႇလုမ်ႈၾႃႉသေ လူင်ပွင်ၸိုင်ႈထႆး ပိၵ်ႉလၢၼ်ႇလႅၼ်လိၼ်ထႆးတႆးဝႆႉ ၸဵမ်မိူဝ်ႈႁၢင်လိူၼ်ထူၼ်ႈထီႉ 3 တေႃႇမိူဝ်ႈၼႆႉ ယင်းပႆႇပိုတ်ႇၶိုၼ်းၼႆၶႃႈ။ မိူဝ်ႈႁၢင်လိူၼ်ထူၼ်ႈ 3 ပီ 2020 ၵွၼ်ႇၼႃႈပွႆးသွၼ်းၼမ်ႉသၢင်းၵျၢၼ်ႇၼၼ်ႉ ႁႅင်းၵၢၼ်တႆးလုၵ်ႉမိူင်းထႆး ပွၵ်ႈမိူင်းတႆး ၼပ်ႉႁူဝ်ႁဵင် ယွၼ်ႉပိူဝ်ႈၸဝ်ႈၼႃႈတီႈသွင်ၸိုင်ႈမိူင်း ပိၵ်ႉၽၵ်းတူလႅၼ်လိၼ်ဝႆႉလႄႈ ဢမ်ႇၸၢင်ႈၶၢမ်ႈမိူဝ်း လႆႈၶမ်ဝႆႉတီႈမႄႈသၢႆ ပဵၼ် 10 ဝၼ်းပၢႆ ၸိူဝ်းၼႆႉၵေႃႈမီးၼႆဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ၵမ်းၼႆႉၶႃႈ မႃးထွမ်ႇၶၢဝ်ႇထႅင်ႈဢၼ်ၼိုင်ႈၶႃႈ။ ဢၼ်ၼႆႉၼႆႉၵေႃႈ ၶေႃႈတွပ်ႇဢွၵ်ႇမႃးယဝ်ႉဝႃႈ ၵူၼ်းႁေႃႈၵႃး ဢမ်ႇမီးၸိူဝ်ႉမႅင်း ၸုမ်းၸွမ်ၽွင်းလူင်ၸိုင်ႈတႆးတႄႉၵေႃႈ တေယူႇၸွမ်းၶေႃႈၸီႉသင်ႇမေႃယႃၵႂႃႇၼႆၶႃႈ။ တင်ႈတႄႇဝၼ်းထီႉ 17 လိူၼ်ထူၼ်ႈ 4 ပီ 2020 ၸွမ်ၽွင်းလူင်ၸႄႈမိူင်းတႆး ႁူဝ်ပဝ်ႈသၽႃးၸႄႈမိူင်းတႆးလႄႈ ၸုမ်းလူင်ပွင်ၸိုင်ႈၸႄႈမိူင်းတႆး ႁူမ်ႈၵၼ်ဢွၵ်ႇၶၢဝ်းတၢင်းၼႂ်းမိူင်းတႆး တၢင်းပွတ်းဢွၵ်ႇၶူင်း ပိူဝ်ႈတႃႇၵူတ်ႇထတ်းတူၺ်းငဝ်းလၢႆးႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ 19 လႄႈ တႃႇၸႅတ်ႈပၼ်ၶဝ်ႈၼမ်ႉတၢင်းၵိၼ် ၵူၼ်းမိူင်းၸိူဝ်းတုမ်ႉတိူဝ်ႉယွၼ်ႉၶူဝ်ႇဝိတ်ႉ 19။ ၼႂ်းၸုမ်းလူင်ပွင်ၸိုင်ႈၼၼ်ႉၼႆ ၵူၼ်းႁေႃႈၵႃး ႁူဝ်ပဝ်ႈသၽႃးမိူင်းတႆးလႄႈ ၽူႈၵႅမ်တူဝ် PSO ၼႆၶႃႈၼေႃႈ ၽူႈၵွၼ်းပလိၵ်ႈ ၼႂ်းၸႄႈမိူင်းတႆး လူမ်းၼၢဝ်ၶိုၼ်ႈသုင်သေ ထုၵ်ႇၵုမ်းၶင်တူဝ်ပႂ်ႉတူၺ်း ပၢႆးယူႇလီဝႆႉတီႈႁူင်းယႃလူင်ၵဵင်းတုင်။ ဢူးၸူဝ်းၸူဝ်းၸေႃႇ ၽူႈၼမ်းၼႂ်းလူင်ပွင်ၸိုင်ႈၸႄႈမိူင်းတႆး လၢတ်ႈတီႈၽူႈတွႆႇႁွၵ်ႈဝႃႈ ၶဝ်သွင်ၵေႃႉဢၼ်ဢမ်ႇယူႇလီၼၼ်ႉ လႆႈဢဝ်ၶေႃႈမုၼ်းၶႃႈၼေႃႈ ၽွၼ်တူတ်ႇၶဝ်ၼၼ်ႉၶႃႈၼႃႇ ၽွၼ်ၵူတ်ႇၶဝ်သေလႄႈ လႆႈသူင်ႇၵႂႃႇတီႈဝဵင်းတႃႈၵုင်ႈ။ ၶေႃႈတွပ်ႇမၼ်းဢွၵ်ႇမႃးဝႃႈ ၶဝ်သွင်ၵေႃႉဢမ်ႇၸပ်းတၢင်းပဵၼ်ၶူဝ်ႇဝိတ်ႉ ဝႃႈၼႆ။ ၶဝ်ဢွၼ်ၵၼ်ပွၵ်ႈၽႅဝ်တီႈဝဵင်းတူၼ်ႈတီး မိူဝ်ႈဝၼ်းထီႉ 20 လိူၼ်ထူၼ်ႈ 4 ပီ 2020 ယၢမ်းၵၢင်ၶမ်ႈဝၢႆးဝၼ်း ၵုမ်းၶင်တူဝ်ၵဝ်ႇဝႆႉတီႈၼႂ်းႁိူၼ်းယေးၽႂ်မၼ်းသေလႄႈ မၢင်ၸိူဝ်းၵေႃႈ ၵုမ်းၶင်တူဝ်ၵဝ်ႇဝႆႉတီႈႁူင်းလိုဝ်ႈသဝ်းလူင်ပွင်ၸိုင်ႈ ဝႃႈၼႆ။ ဢူးၸူဝ်းၸူဝ်းၸေႃႇ သိုပ်ႇလၢတ်ႈထႅင်ႈဝႃႈ လုၵ်ႈဢွၼ်ႇသွင်ၵေႃႉၼၼ်ႉ ဢမ်ႇမီးၸိူဝ်ႉမႅင်းၶူဝ်ႇဝိတ်ႉ 19 ၼႆသေတႃႉ ၸုမ်းၸွမ်ၽွင်းလူင်ၶဝ်တႄႉၵေႃႈ တေသိုပ်ႇယူႇၵႂႃႇၸွမ်းၼင်ႇ မေႃယႃၸီႉၸမ်ႈပၼ်တၢင်းၶႆႈၸႂ်ၵႂႃႇ ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ၵမ်းၼႆႉၶႃႈ မႃးထွမ်ႇတူၺ်းၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ။ ၾၢႆႇပၢႆးယူႇလီလုမ်ႈၾႃႉ ပိုၼ်ၽၢဝ်ႇဝႃႈ ယႃႇဝႆႉမဝ်မၢင် လွင်ႈတၢင်းပဵၼ်ၶူဝ်ႇဝိတ်ႉ 19 ဝႃႈၸိူင်ႉၼႆ။ ဝၼ်းထီႉ 22 လိူၼ်ထူၼ်ႈ 4 ပီ 2020 ႁွင်ႈၵၢၼ်ၾၢႆႇပၢႆးယူႇလီလုမ်ႈၾႃႉ ဢွၵ်ႇပိုၼ်ၽၢဝ်ႇပၼ်ၾၢင်ႉၵူႈမိူင်းမိူင်းဝႃႈ ယႃႇဝႆႉမဝ်မၢင် လွင်ႈတၢင်းပဵၼ်ၸိူဝ်ႉမႅင်းၼႆႉလႃးလႃး ယွၼ်ႉဝႃႈမၼ်းယင်းတိုၵ်ႉတေယူႇၸွမ်းႁဝ်းၵႂႃႇထႅင်ႈႁိုင် ဝႃႈၼႆၶႃႈ။ ႁူဝ်ၼႃႈၸုမ်းပၢႆးယူႇလီလုမ်ႈၾႃႉလၢတ်ႈဝႃႈ မိူဝ်ႈလဵဝ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်လၢႆလၢႆမိူင်း ယွမ်းလူင်းယဝ်ႉၼႆသေ လူင်ပွင်ၸိုင်ႈမၢင်မိူင်း ပိုၼ်ၽၢဝ်ႇပိုတ်ႇမိူင်းၼႆၶႃႈၼေႃႈ ပိုတ်ႇႁႂ်ႈၵႂႃႇမႃးၼႆၶႃႈ။ ၵူၺ်းၵႃႈဝႃႈ မၢင်ပိုၼ်ႉတီႈ မိူၼ်ၸိူင်ႉၼင်ႇ ဢႅပ်ႉၾရိၵႃႉ လႄႈ ဢမေႇရိၵႃႇတွၼ်ႈတႂ်ႈၼႆ တိုၵ်ႉမီးၵူၼ်းၸပ်းၼမ် ယင်းတိုၵ်ႉလီမႆႈၸႂ်ယူႇၼႆၶႃႈ။ ၵွပ်ႈၼၼ်လႄႈ ယႃႇပေဝႆႉမဝ်မၢင်ၼႆဢေႃႈ။ မိူဝ်ႈၼႆႉၶႃႈ ဝၼ်းထီႉ 20 လိူၼ်ထူၼ်ႈ 4 ပီ 2020 ၶၢဝ်းယၢမ်းၵၢင်ၼႂ် မိူဝ်ႈ 10 မူင်းပၢႆၼၼ်ႉၼႆ တူဝ်ႈလုမ်ႈၾႃႉၶႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် 2,684,640 ၵေႃႉ၊ ဢၼ်လႆႈလူႉတၢႆယွၼ်ႉတၢင်းပဵၼ်ၼႆႉ မီး 187,420 ၵေႃႉ၊ ဢၼ်ယႃၶႅၼ်းၶိုၼ်းမီး 733,993 ၵေႃႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ လၢႆးၵၢၼ်ၶၢဝ်ႇၶိုတ်းတၼ်း တွၼ်ႈထီႉ 1 ၼႆၶႃႈၼေႃႈ ၼင်ႇႁိုဝ်ၵူႈၵေႃႉတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်း ၵူႈမိူဝ်ႈဝၼ်းၼၼ်ႉၼႆ ယွၼ်းႁႂ်ႈပီႈၼွင်ႉၶႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မိူဝ်ႈၼႆႉ သင်ဝႃႈမီးတီႈယုပ်ႈယွမ်းၸိူင်ႉႁိုဝ်ၼႆ ယွၼ်းႁႂ်ႈပီႈၼွင်ႉၶႃႈ ပွႆႇဝၢင်းၶႂၢမ်းပၼ်ယႂ်ႇၼမ်သေၵမ်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ၵူႈၵေႃႉ ယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။